မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉဢူးပဵမ်ၼႆၶႃႈၼေႃႈ။ ၸိုဝ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၸမ်ၶမ်းသႃၼႆၶႃႈၼေႃႈ။ ၵေႃႈတင်ႈ ထုရၵိတ်ႉၶၢႆၶွင်ဢွၼ်ႊလၢႆႊၼႆၶႃႈၼေႃႈ။ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃၼႆၶႃႈၼေႃႈ။ ၽၢၵ်ႇၵူႈၵေႃႉတိတ်းတၢမ်းပၼ်ဢိတ်းၼိုင်ႈၶႃႈၼႃႈ။ ဝၼ်းမိူဝ်ႈၼႆႉၵေႃႈ ၼွၼ်းႁေၵေႃႈ တိုၼ်ႇမႃး ယဝ်ႉၶိုၼ်းၼွၼ်းဢမ်ႇလပ်းၼႆၶႃႈၼေႃႈ။ ၵေႃႈတေမႃးဢၢၼ်ႇၼင်သိုဝ် ပမၢၼ်ႇမွၵ်ႈ 10 ၼႃးထီးၼႆၶႃႈၼေႃႈ။ ဢမ်ႇထိုင်ယဝ်ႉၶႃႈ ပမၢၼ်ႇ 9 ၼႃးထီး။ ၼင်သိုဝ်လဵမ်ႈၼႆႉၶႃႈ လဵမ်ႈၼႆႉၵေႃႈ ပဵၼ်ၵႂၢမ်းသွၼ်ၶွင် ၸဝ်ႈၶုၼ်ႁေႃၶမ်း ပႃႈထီႉၵဝ်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ မႃးထွမ်ႇၸွမ်းၵၼ်ၶႃႈၼႃႈ။ ဢေႃႈၶႃႈ ၶေႃႈထီႉ 1 ၶႃႈၼႃႈ တွၼ်ႈထီႉ 1 ၶႃႈၼႃႈ။ ဢေႃႈၶႃႈ တွၼ်ႈထီႉ 1 ၵေႃႈ တေမီးဝႃႈ သူၸရိူၵ်ႈ လႄႈ လွင်ႈသိုဝ်ႈသႂ်ၼႆၶႃႈဝႃႈၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ၶႃႈၼႃႈ။ ႁႂ်ႈတင်ႈမၼ်ႈယူႇၼိူဝ်သူၸရိူၵ်ႈ လႄႈ လွင်ႈသိုဝ်ႈသႂ် ဢဝ်တႃလႆႈၶွင်သုၼ်ႇႁူမ်ႈ ပဵၼ်ပိူင်လူင်။ ယွၼ်ႉဝႃႈ ထမ်းၶေႃႈၼႆႉ မၼ်းပဵၼ်ငဝ်ႈႁၢၵ်ႈ ဢၼ်လမ်ႇလွင်ႈသုတ်း တႃႇႁဵတ်းႁႂ်ႈ တူင်ႇဝူင်းၵူၼ်း ၵႅၼ်ႇၶႅင်ၶိုၼ်ႈယႂ်ႇ လႄႈ ပဵၼ်ငဝ်ႈၶၢမ်ႇ ပိုၼ်ႉတႃႇလွင်ႈၽွမ်ႉၽဵင်ႇ ၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈထီႉ 1 ၼႆၶႃႈ။ ယဝ်ႉၵေႃႈ ၶေႃႈသွၼ်တွၼ်ႈထီႉ 2 ၼႆႉ ႁူဝ်ၶေႃႈဝႃႈ ဝႆႉၶေႃႈယိူင်းဢၢၼ်း ၼႆၶႃႈဝႃႈၼေႃႈ။ ဝႆႉၶေႃႈယိူင်းဢၢၼ်းၼႆႉၵေႃႈ တေမီးယူႇၶေႃႈၵႂၢမ်းဝႃႈ ၼွၵ်ႈသေတၢင်းႁူႉ လႄႈ လွင်ႈသူၸရိူၵ်ႈ ဢၼ်မီးၵိုၵ်းတူဝ်ယဝ်ႉ ဢၼ်ထုၵ်ႇလီလႆႈမီးထႅင်ႈၼႆႉ ပဵၼ်လွင်ႈဝႆႉၶေႃႈယိူင်းဢၢၼ်း ဢၼ်မၼ်ႈၵႅၼ်ႇၼိူဝ်ၵၼ် ဢၼ်တေႁဵတ်း ၵမ်းၼၼ်ႉ ၸင်ႇၸႂ်ႉတၢင်းဝူၼ်ႉၶူၼ်ႉၶႆႈဝႃႈ တေႁဵတ်းဢီႈသင် ၽွင်ႈႁဵတ်းၼၼ် ၵၢၼ်ဢၼ်ႁဵတ်း ၼႃႈၵၢၼ်ဢၼ်သၢင်ႈၼၼ်ႉ ၸင်ႇၶိုပ်ႈၼႃႈ လႄႈ ဢွၵ်ႇၼမ်ႉတွၼ်း ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈသွၼ်တွၼ်ႈထီႉ 2 ယဝ်ႉၵေႃႈ တေႃႇမႃးတွၼ်ႈထီႉ 3 ၵေႃႈ တၢင်းၶတ်းၸႂ် ၼႆၶႃႈၼေႃႈ။ တၢင်းၶတ်းၸႂ်ၼႆႉၵေႃႈ မီးၶေႃႈၵႂၢမ်းဝႃႈ လွင်ႈတႃႇတေႁဵတ်းၵၢၼ်သင် သင်ၶႂ်ႈၶိုၼ်ႈယႂ်ႇ လႄႈ ဢွၵ်ႇၼမ်ႉတွၼ်းၼၼ်ႉ တၵ်းလႆႈပိုင်ႈဢိင် လွင်ႈၶတ်းၸႂ်သႂ်ႇၶေႃး လႄႈ သူၸရိူၵ်ႈပဵၼ်ၵဝ်ႉ သမ်ႉတၢင်းတေလႆႈမီးမႅတ်ႉတႃႇၵရုၼႃႇ ဢမ်ႇယႃႉၵဝ်းၽူႈလႂ် လႄႈ ၶူပ်ႇမိူဝ်ႈမီးတိုဝ်ႉတၢင်းၸိုင် လွင်ႈၽိူဝ်ႇၽႄႇႁဵတ်းပၼ်ၽွၼ်းလီသုၼ်ႇႁူမ်ႈၼႆၵေႃႈ ဢမ်ႇပၼ်ၵၢတ်ႈ။ ဢၼ်ၼႆႉၵေႃႈ လွင်ႈယႂ်ႇၶႃႈၼႃႈ။ ယဝ်ႉၵေႃႈ ၶေႃႈသွၼ်တွၼ်ႈထီႉ 4 ၼႆၶႃႈၼေႃႈ ပိုင်ႈတူဝ်ၵဝ်ႇ ပိုင်ႈတူဝ်ၵဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇလီၵေႃႈ ဢမ်ႇပႆႇပေႃးၶႅၼ်ႇၼႆၶႃႈၼေႃႈ။ လွင်ႈဢၼ်ႁဝ်းလဵပ်ႈႁဵၼ်းႁႃတၢင်းႁူႉၼၼ်ႉ တီႈတႄႉမၼ်း ဢမ်ႇၸႂ်ႈပုၼ်ႈတႃႇၽႂ် ပဵၼ်ပုၼ်ႈတႃႇတူဝ်ၵဝ်ႇ ဢဝ်ၵႂႃႇၸႂ်ႉတိုဝ်းၼႂ်း ၽဝမိူဝ်းၼႃႈၼႆၼၼ်ႉယဝ်ႉ။ ပေႃးဝႃႈလႆႈလဵပ်ႈႁဵၼ်းႁူႉမႃးလီယဝ်ႉၼႆၵေႃႈ တေလႆႈဢဝ်တၢင်းႁူႉၼၼ်ႉ ၸႂ်ႉတိုဝ်းႁႂ်ႈပဵၼ်ၽွၼ်းလီ ယင်းပဵၼ်တီႈပိုင်ႈ ပဵၼ်တီႈႁူမ်ၸူမ်းၶွင်ပီႈၼွင်ႉ ၸိူဝ်ႉၶိူဝ်းပႃးယဝ်ႉ ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈထီႉ 4 ၼႆၶႃႈၼေႃႈ။ တွၼ်ႈထီႉ 5 ၵေႃႈတေမီးဝႃႈ သဵၼ်ႈတၢင်းၶိုၼ်ႈယႂ်ႇ သဵၼ်ႈတၢင်းၶိုၼ်ႈယႂ်ႇ မီးတီႈ လွင်ႈမေႃဝူၼ်ႉၶူၼ်ႉၶႆႈ။ လွင်ႈမေႃဝူၼ်ႉၶူၼ်ႉၶႆႈၼၼ်ႉ မၼ်းပဵၼ်လွင်ႈ မေႃၵိုတ်းယိုတ်းၸႂ် မိူဝ်ႈတေႁဵတ်းသၢင်ႈသင် မိူၼ်လႆႈတိူင်ႇပၢင်ႇတူဝ်ၵဝ်ႇသေၵွၼ်ႇႁဵတ်း သင်ဝႃႈႁဵတ်းသမ်ႉ ဢမ်ႇတၼ်းလႆႈဝူၼ်ႉၶူၼ်ႉၶႆႈၵွၼ်ႇၼႆၸိုင် ၸၢင်ႈတူၵ်းပဵၼ်ယိူဝ်ႇၶွင်ဢႃႇရူမ်းၸႂ် ၵျိူၵ်ႈဢမ်ႇၵျိူၵ်ႈလႄႈ ၵိူတ်ႇမီးလွင်ႈပမႃႇတ ၶိုၼ်ႈမႃးသေ ႁဵတ်းႁႂ်ႈပဵၼ်ၽွၼ်းၸႃႉ တီႈၼႃႈၵၢၼ်ဢၼ်ၼၼ်ႉ ၼႆၶႃႈဝႃႈၼေႃႈ။ ဢေႃႈၶႃႈ ၵေႃႈ ၵွၼ်ႇတေႁဵတ်းသင်ၵေႃႈ ႁႂ်ႈပေႃး ႁႂ်ႈၶူၼ်ႉဝူၼ်ႉၶႆႈၶိုၼ်းၼႂ်းတူဝ်ၸဝ်ႈၵဝ်ႇႁဝ်းဝႃႈ ဢၼ်ၼႆႉထုၵ်ႇလီႁဵတ်းႁႃႉ ဢၼ်ၼႆႉဢမ်ႇထုၵ်ႇလီႁဵတ်း ၵေႃႈၶႂ်ႈပွင်ႇဝႃႈၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ထႅင်ႈ တွၼ်ႈထီႉႁူၵ်းၼႆႉၶႃႈၼေႃႈ။ လွင်ႈၸႂ်ႉၸၢႆႇတိၼ်းတွၼ်းၼႆႉၶႃႈဝႃႈ ဢၼ်ၼႆႉၵေႃႈ တေဢဝ်မႃးဝူၼ်ႉတူၺ်းယူႇၼႆႉၶႃႈၼေႃႈ။ လွင်ႈၸႂ်ႉၸၢႆႇတိၼ်းတွၼ်းၼၼ်ႉ မၼ်းပဵၼ်လၵ်းပၵ်းမၼ်ႈ တႃႇတေပဵၼ်မႃးလွင်ႈသိူဝ်းသႃႇလႄႈ မၢၵ်ႈမီးၶွင်တူဝ်ၵဝ်ႇလႄႈၼႃႈႁိူၼ်း ၸွႆႈဢမ်ႇပၼ်ႁႂ်ႈတူၵ်းၽၢၼ်ၼႂ်းမိူဝ်းၼႃႈ။ လွင်ႈၸႂ်ႉၸၢႆႇတိၼ်းတွၼ်းၼႆႉ ဢမ်ႇၸႂ်ႈပဵၼ်ၽွၼ်းလီတွၼ်ႈတႃႇၵူၼ်းၵေႃႉမေႃၸႂ်ႉၸၢႆႇၵူၺ်း၊ ယင်းပဵၼ်ၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းပႃးၸွမ်းယဝ်ႉ။ ယွၼ်ႉဝႃႈ ၵူၼ်းယႂ်ႇၵေႃႉၼႆႉ ပဵၼ်ၼင်ႇမႆႉၼိုင်ႈလႅမ်ႈ ၼႂ်းၸိူဝ်ႉၸၢတ်ႈပၢႆးမၢၵ်ႈမီးၶွင်ၸိူဝ်ႉၸၢတ်ႈဝၢၼ်ႈမိူင်း တင်ႈယူႇၼိူဝ်လွင်ႈပဵၼ်ၶွင်ၵူၼ်းမိူင်းၼႆၶႃႈဝႃႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ၸႂ်ႉၸၢႆႇႁဝ်းၵေႃႈ ပေႃးဝႃႈ လွင်ႈၼႆႉဢမ်ႇပေႃးလမ်ႇလွင်ႈ မိူၼ်ၸိူင်ႉၼင်ႇ သိုဝ်ႉၶူဝ်းသိုဝ်ႉလဵင်းၶႃႈ သိုဝ်ႉလႆႈၸုမ်ႇသွင်ၸုမ်ႇၵေႃႈ ၼုင်ႈၵႂႃႇလႆႈတင်းႁိုင်ၵေႃႈ မိူၼ်ၸိူင်ႉၼင်ႇဝႃႈ ပရယၢတ်ႇၸႂ်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ထႅင်ႈ တွၼ်ႈထီႉၸဵတ်းၼႆၶႃႈၼေႃႈ။ ၼမ်ႉၼိုင်ႈၸႂ်လဵဝ်ၼႆၶႃႈဝႃႈၼေႃႈ။ ၼမ်ႉၼိုင်ႈၸႂ်လဵဝ်ၼႆၵေႃႈ လွင်ႈၶိုၼ်ႈယႂ်ႇၶွင်ဝၢၼ်ႈမိူင်းၼၼ်ႉ ဢမ်ႇၸႂ်ႈဝႃႈတေၵႂႃႇလႆႈလီယူႇတႃႇသေႇ ယွၼ်ႉလူၺ်ႈမီးၵူၼ်း မီးတၢင်းႁူႉ ၼမ်ႉၵတ်ႉတၢင်းမေႃလၢႆလၢႆၵူၺ်းၼႆ ဢမ်ႇၸႂ်ႈ။ တီႈတႄႉမၼ်းတေလႆႈပိုင်ႈဢိင်လွင်ႈၽွမ်ႉၽဵင်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉၵၼ်ဝူၼ်ႉႁႃလၢႆးၵႄႈလိတ်ႈပၼ်ႁႃလႄႈ လွင်ႈၵိုတ်းၶမ်ၵူႈၸိူဝ်ႉၸိူဝ်ႉ ႁႂ်ႈၽၢၼ်ႇပူၼ်ႉၵႂႃႇလႆႈလီလီငၢမ်းငၢမ်း ႁဵတ်းၼၼ် ၸင်ႇၵိူတ်ႇပဵၼ်မႃးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတဵမ်တဵမ်ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈဝၢၼ်ႈမိူင်း ထိုင်ဝႃႈဢမ်ႇၵဵဝ်ႇၵပ်းလွင်ႈဝၢၼ်ႈမိူင်းၵေႃႈ ၼႂ်းၸၢတ်ႈပၢၼ်ၼႂ်းၽဝ တူင်ႇဝူင်း ပီႈၼွင်ႉၵၼ်ၼႆၵေႃႈ ပေႃးဝႃႈမေႃႁၵ်ႉၵၼ် မေႃမီးလွင်ႈၽွမ်ႉၽဵင်ႇပဵင်းၵၼ် ၵၼ်ၵေႃႈ တေၵႂႃႇၸွမ်းၵၼ်လႆႈလီၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ထႅင်ႈ တွၼ်ႈထီႉပႅတ်ႇၼႆၶႃႈၼေႃႈ။ ၶၢဝ်းယၢမ်းၵေႃႈတေမူတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမီးလွင်ႈလွတ်ႈလႅဝ်းတႃႇဝူၼ်ႉတႃႇႁဵတ်း ၵူၺ်းၵႃႈ လွင်ႈၸႂ်ႉတိုဝ်းသုၼ်ႇလွတ်ႈလႅဝ်းၼႆႉ တေလႆႈမီးလၵ်းတႃ တေႁဵတ်းပွင်ႇဝႃႈ ႁႂ်ႈၵုမ်းထိင်းတႃႇလႆႈၶွင်သုၼ်ႇႁူမ်ႈဝႆႉ ယွၼ်ႉဝႃႈတႃႇလႆႈၶွင်သုၼ်ႇႁူမ်ႈၼႆႉ လမ်ႇလွင်ႈသုတ်း တွၼ်ႈတႃႇႁဵတ်းႁႂ်ႈဝၢၼ်ႈမိူင်း မီးလွင်ႈလွတ်ႈလႅဝ်းၵမ်းလိုၼ်းမႃးၵေႃႈ တေတူၵ်းပဵၼ်ၽွၼ်းလီၶွင်ၵူႈၵေႃႉၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႃႇလႆႈသုၼ်ႇႁူမ်ႈ ၶေႃႈထီႉပႅတ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၶၢဝ်းယၢမ်းၵေႃႈတေမူတ်းယဝ်ႉၼႆၶႃႈၼေႃႈ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၶလိပ်ႉတၢင်းၼႃႈ ၸင်ႇၵွႆႈမႃးလွတ်ႈႁေႃးၵႂႃႇထႅင်ႈ တွၼ်ႈထီႉၵဝ်ႈ တွၼ်ႈထီႉ 10 ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဝူၼ်ႉဝႃႈ တိုၼ်ႇၶိုၼ်ႈမႃးယဝ်ႉ မႃးဢၢၼ်ႇၼင်သိုဝ်ႁဵတ်းၼႆၵေႃႈ တေၶိုၼ်းၼွၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ မူၼ်ႈမူၼ်ႈၶႃႈ ပၢႆႉပၢႆ။ သင်ၽႂ်တီႈၼွၼ်းဢမ်ႇလပ်းၼႆၵေႃႈ ဢဝ်ၼင်သိုဝ်မႃးဢၢၼ်ႇ မႃးလဵပ်ႈႁဵၼ်းႁႃတၢင်းႁူႉႁေ ယဝ်ႉၵေႃႈ မႃးဢၢၼ်ႇတူၺ်း ဢဝ်မႃးၼင်သိုဝ် ဢီႈသင်ၵေႃႈၶႂ်ႈယဝ်ႉ တီႈၵဵဝ်ႇၵပ်းလွင်ႈတၢင်းႁူႉ ဢမ်ႇၼၼ်ၵေႃႈ ၼင်သိုဝ်ထမ်ႇမတြႃး ဝႃႈၸိူင်ႉၼႆၵေႃႈ ပေႃးဝႃႈဢၢၼ်ႇယဝ်ႉၵေႃႈ မၼ်းမိူၼ်ၸိူင်ႉၼင်ႇ ႁဵတ်းႁႂ်ႈႁဝ်းပၢင်ႇသႂ်ၶိုၼ်ႈမႃး ႁဵတ်းႁႂ်ႈ တိူမ်းတဵမ်ၼႂ်းသမွင်ႁဝ်း ယဝ်ႉၵေႃႈ ႁဵတ်းႁႂ်ႈႁဝ်းၽၵ်ႉၽွၼ်ႇ ၽွၼ်ႇၶၢႆး ယဝ်ႉၵေႃႈ တေၼွၼ်းလပ်းၽၼ်လီ ပိူၼ်ႈဝႃႈ ႁဵၼ်းၼင်သိုဝ် ဢၢၼ်ႇၼင်သိုဝ်ၼႆႉ မၼ်းပဵၼ်ယႃႈတႃၼွၼ်းလႆႈလီၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလူဝ်ႇလႆႈၵိၼ်ယႃႈၼွၼ်းလပ်းသင် မၼ်းၵေႃႈႁဵတ်းႁႂ်ႈၼွၼ်းလပ်းလႆႈၼႆၶႃႈၼေႃႈ။ ပၢႆႉပၢႆၶႃႈ။